သုင်ၶႃႈ မိူဝ်ႈၼႆႉမႃးႁူပ်ႉထူပ်းၸွမ်းၶႃႈ ၸၢႆးၵွၼ်းၶိူဝ်းၶႃႈၼေႃႈ။ မိူဝ်ႈၼႆႉၶႃႈၵေႃႈ မီးၵႂၢမ်းသၢမ်ၶေႃႈ ဢၼ်ၶႂ်ႈမႃးၽၢၵ်ႇတွၼ်ႈ ဢူၺ်းၵေႃႉဢူၺ်းသဵဝ်ႇၶဝ်တင်းသဵင်ႈၶႃႈၼေႃႈ။ ၶေႃႈၵႂၢမ်းမၢႆၼိုင်ႈၼၼ်ႉ တေႁွင်ႉဝႃႈ never give up ၼႆ ယႃႇပေယွမ်းသုမ်းၼႆၶႃႈၼေႃႈ။ မၢႆသွင်ၵေႃႈ don't cry ၼႆၶႃႈၼေႃႈ၊ don't cry ၼႆ ဢၼ်ၼႆႉ ယႃႇပေႁွင်ႉႁႆႈၼႆၶႃႈၼေႃႈ။ မၢႆသၢမ်ၼႆႉ learn from mistake ၼႆၶႃႈၼေႃႈ၊ learn from mistake ၼႆ ႁဵၼ်းႁူႉ တီႈဢၼ်ႁဝ်းလႆႈႁဵတ်းၽိတ်းမႃးၼၼ်ႉၶႃႈၼေႃႈ။ ႁဝ်းၶႃႈတေတူၺ်းၶေႃႈမၢႆၼိုင်ႈ ဢွၼ်တၢင်းသုတ်းၶႃႈၼေႃႈ။ ၶေႃႈမၢႆၼိုင်ႈၼႆႉ never give up ၼႆၶႃႈၼေႃႈ။ ႁဝ်းၶႃႈႁဵတ်းၵၢၼ်သင်ၵေႃႈယဝ်ႉၼႆ ၶေႃႈၵႂၢမ်းဢၼ်ဝႃႈ never give up ယႃႇပေယွမ်းသုမ်းၼၼ်ႉ ယႂ်ႇတွၼ်ႈတႃႇႁဝ်းၶႃႈၵူႈၵေႃႉၶႃႈၼေႃႈ။ ယွၼ်ႉပိူဝ်ႈဝႃႈသင်ၼႆ ႁဝ်းၶႃႈႁဵတ်းၵၢၼ်ၼိုင်ႈဢၼ်ၼိုင်ႈမဵဝ်းၼၼ်ႉၼႆ မၼ်းၵေႃႈတေမီးတၢင်းယၢပ်ႇၽိုတ်ႇတင်းၼမ်တင်းလၢႆၶႃႈၼေႃႈ။ တႃႇတေဢွင်ႇမၢႆ တႃႇတေႁွတ်ႈထိုင်ယိူင်းမၢႆႁဝ်းၶႃႈၼၼ်ႉၼႆ ၶႃႈၶႂ်ႈယုၵ်ႉတူဝ်ယၢင်ႇပိူင်တႅၵ်ႈ ၵဵဝ်ႇလူၺ်ႈလွင်ႈၸၢတ်ႈပၢၼ်ၶွင် ၸႅၵ်ႉမႃႇ ၽူႈၵေႃႇတင်ႈ ဢႃႇလီႇပႃႇပႃႇၶႃႈၼေႃႈ။ မၼ်းၸၢႆးၼႆႉ တႄႇမိူဝ်ႈလဵၵ်ႉၼႆႉၶႃႈ လႆႈၶတ်းၸႂ်တႄႉတႄႉဝႃႈဝႃႈၶႃႈၼေႃႈ။ တႃႇမၼ်းၸၢႆးတေလႆႈမေႃလၢတ်ႈၽႃႇသႃႇဢင်းၵိတ်ႉၼၼ်ႉၼႆ မၼ်းၸၢႆးလႆႈၸႂ်ႉၶၢဝ်းယၢမ်း 9 ပီၶႃႈၼေႃႈ တွၼ်ႈတႃႇတေႁဵၼ်းၽႃႇသႃႇဢင်းၵိတ်ႉလူၺ်ႈပဵၼ်ၵႆႉၶႃႈၼေႃႈ။ ဝၢႆးသေၼၼ်ႉၼႆ မိူဝ်ႈမၼ်းၵေႃႈလဵၵ်ႉၵေႃႈၼႃႇ မိူဝ်ႈမၼ်းၵေႃႈလဵၵ်ႉၼၼ်ႉၼႆ မိူဝ်ႈမၼ်းယူႇၸၼ်ႉငဝ်ႈၼၼ်ႉ တူၵ်းသွင်ပွၵ်ႈၶႃႈၼေႃႈ၊ ၸၼ်ႉၵၢင်မႃးထႅင်ႈသၢမ်ပွၵ်ႈ၊ ၸၼ်ႉၸွမ်ၵေႃႈယင်းတူၵ်းထႅင်ႈယူႇသွင်ပွၵ်ႈၼႆၶႃႈၼေႃႈ တႃႇတေလႆႈၶဝ်ႈၵေႃႈ။ ယဝ်ႉၵေႃႈ ဝၢႆးသေၼၼ်ႉၼႆ မၼ်းၵႂႃႇတွပ်ႇၶဝ်ႈ တွၼ်ႈတႃႇပဵၼ်ပရိၶၢၼ်ၵေႃႈ ၵူၼ်းႁႃႈၵေႃႉၼၼ်ႉၼႆ ၼႂ်းသီႇၵေႃႉၼၼ်ႉ လႆႈပဵၼ်ၵႂႃႇၼႆ မၼ်းၼႆႉၵေႃႈ ဢမ်ႇလႆႈပဵၼ်ၶႃႈၼေႃႈ။ မိူဝ်ႈၶွမ်ႇပၼီႇ KFC ၼႆႉ ၶဝ်ႈၵႂႃႇတီႈၼႂ်းမိူင်းၶႄႇမိူဝ်ႈမိူဝ်ႈၼၼ်ႉၼႆ မၼ်းၸၢႆးၵေႃႈလႆႈၵႂႃႇသမၵ်ႉႁဵတ်းၵၢၼ်ၶႃႈၼေႃႈ၊ လႆႈၵႂႃႇတၢင်ႇႁဵတ်းၵၢၼ်ၼႆ။ ၵူၺ်းၵႃႈဝႃႈ ၵူၼ်း 24 ၵေႃႉၼၼ်ႉၼႆ 23 ၼႆႉ လႆႈၵၢၼ်ၶႃႈၼေႃႈ၊ ၵူၺ်းၵႃႈဝႃႈ လိူဝ်ၵေႃႉလဵဝ် တေဢမ်ႇလႆႈၵၢၼ်ၶႃႈၼေႃႈ။ မၼ်းၵေႃႈတေမီးထႅင်ႈလၢႆလၢႆပွၵ်ႈ လၢႆလၢႆၵမ်းၶႃႈၼေႃႈ ဢၼ်မၼ်းတူၵ်းသုမ်း တင်းမူတ်းမူတ်းၶႃႈၼေႃႈ။ ပေႃးႁုပ်ႈၼႆ တေမွၵ်ႈယူႇ 30 ပွၵ်ႈၼႆၶႃႈၼေႃႈ။ ၵူၺ်းၵႃႈ မၼ်းၸၢႆး ဢိင်ဢဝ်ၼိူဝ်တၢင်းၶတ်းၸႂ်သေလႄႈ ဢမ်ႇယွမ်းသုမ်း ဢမ်ႇယွမ်းၵၢၼ်ႉသေ ပဵၼ်မႃးၽူႈၵေႃႇတင်ႈ ဢႃႇလီႇပႃႇပႃႇ ဝၼ်းမိူဝ်ႈၼႆႉၶႃႈၼေႃႈ။ မၢႆသွင်ၼၼ်ႉၼႆ don't cry ၼႆၶႃႈၼေႃႈ၊ don't cry ၼႆ ပဵၵ်ႉသမ်ႉဝႃႈ ႁဝ်းၶႃႈတူၵ်းသုမ်းသေတႃႉၵေႃႈၼႆၶႃႈၼေႃႈ၊ ပဵၵ်ႉသမ်ႉဝႃႈ ႁဝ်းတူၵ်းသုမ်းသေတႃႉၵေႃႈ မၼ်းၸၢႆးလၢတ်ႈဝႃႈ ႁဝ်းဢမ်ႇလူဝ်ႇႁွင်ႉႁႆႈၶႃႈၼေႃႈ၊ ႁဝ်းဢမ်ႇလူဝ်ႇတူၵ်းၼမ်ႉတႃယွၼ်ႉမၼ်း။ ပဵၵ်ႉသမ်ႉဝႃႈ ႁဝ်းၼမ်ႉတႃႁဝ်းတူၵ်းသေတႃႉၵေႃႈ ႁဝ်းၸဵတ်ႉပႅတ်ႈႁေ ၶတ်းၸႂ်ၵႂႃႇၼႆ။ သင်ၸိူဝ်ႉဝႃႈ ႁႆႈ မၼ်းတေႁဵတ်းႁႂ်ႈဢွင်ႇမၢၼ် မၼ်းတေႁဵတ်းႁႂ်ႈၼႃႈၵၢၼ်တၢင်းငၢၼ်းမၼ်း လီၶိုၼ်ႈမႃးၶိုၼ်းၼႆ မၼ်းတေႁႆႈတင်းၶိုၼ်းတင်းဝၼ်းၼႆ ဢၼ်ၼႆႉၶႃႈၼႃႇ။ ဢၼ်ၼႆႉၵေႃႈ ပွင်ႇဝႃႈ ပဵၵ်ႉသမ်ႉဝႃႈ ႁဝ်းၶႃႈတူၵ်းသုမ်းသေတႃႉၼႆ ႁဝ်းၶႃႈလူဝ်ႇၶတ်းၸႂ်ႁဵတ်းၵႂႃႇထႅင်ႈၵမ်းၼိုင်ႈၼႆၶႃႈၼေႃႈ။ မၢႆသၢမ်ၶႃႈၼေႃႈ မၢႆလိုၼ်းသုတ်းၼႆႉ learn from mistake ၼႆ ႁဝ်းၶႃႈလူဝ်ႇႁဵၼ်းႁူႉတီႈဢၼ်ႁဝ်းၶႃႈႁဵတ်းၽိတ်းၼၼ်ႉၼႆၶႃႈၼေႃႈ။ မၼ်းၸၢႆးလၢတ်ႈဝႆႉဝႃႈ ၵူၼ်းႁဝ်းၼႆႉ လူဝ်ႇႁဵတ်းၽိတ်းၼမ်ၼမ်ၼႆၶႃႈၼေႃႈ၊ လူဝ်ႇႁဵတ်းၽိတ်းၼမ်ၼမ် ယဝ်ႉၵေႃႈ ႁဵၼ်းႁူႉတီႈဢၼ်ႁဝ်းၶႃႈႁဵတ်းၽိတ်းၵႂႃႇၼၼ်ႉၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈသင်ၼႆ သင်ၸိူဝ်ႉဝႃႈႁဝ်းၶႃႈႁဵတ်းၽိတ်းၼမ်ၼမ်ယဝ်ႉၼႆ ႁဝ်းၶႃႈတေယိူၼ်ႉလႆႈ ႁဝ်းၶႃႈတေမီးလွင်ႈယိူၼ်ႉၵၼ်သုင် ယဝ်ႉၵေႃႈ ဢမ်ႇမေႃပွင်ႇၶၢင်းၼႆၶႃႈၼေႃႈ။ ၵၢၼ်တီႈႁဝ်းၶႃႈႁဵၼ်းႁူႉ တီႈဢၼ်ႁဝ်းၶႃႈႁဵတ်းၽိတ်းၵႂႃႇၼၼ်ႉၼႆ ဝၼ်းမိူဝ်းၼႃႈမႃး ၼင်ႇႁိုဝ်တေဢမ်ႇၽိတ်းထႅင်ႈ ၼင်ႇႁိုဝ်တေဢမ်ႇတူၵ်းသုမ်းထႅင်ႈၼၼ်ႉၼႆ ႁဝ်းၶႃႈလူဝ်ႇလႆႈႁဵၼ်းႁူႉ တီႈဢၼ်ႁဝ်းၶႃႈႁဵတ်းၽိတ်းၼၼ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ၶေႃႈၵႂၢမ်းသၢမ်ၶေႃႈၶႃႈၼေႃႈ။ ဢဝ်မၢႆၼိုင်ႈၵေႃႈ တေပဵၼ် ယႃႇယွမ်းသုမ်းၼႆ never give up ၼၼ်ႉၵေႃႈ don't give up ၼၼ်ႉၶႃႈၼႃႇ။ ဢဝ်မၢႆသွင်ၵေႃႈ don't cry ၼႆ ပွင်ႇဝႃႈ ယႃႇပေႁွင်ႉႁႆႈၼၼ်ႉၶႃႈၼေႃႈ။ Even you fail ၼႆ ပဵၵ်ႉသမ်ႉဝႃႈ ႁဝ်းတူၵ်းသုမ်းသေတႃႉၵေႃႈ မၢႆလိုၼ်းသုတ်းၶႃႈၼေႃႈ learn from mistake ၼႆ ႁဝ်းၶႃႈလူဝ်ႇႁဵၼ်းႁူႉ တီႈဢၼ်ႁဝ်းၶႃႈႁဵတ်းၽိတ်းႁဵတ်းပိူင်ႈၵႂႃႇၼၼ်ႉၼႆ ဢၼ်ၼႆႉၵေႃႈ ယုမ်ႇယမ်ဝႃႈ မၼ်းတေပဵၼ်ၽွၼ်းလီ တွၼ်ႈတႃႇဢူၺ်းၵေႃႉႁဝ်းၶဝ်တင်းသဵင်ႈၶႃႈၼေႃႈ။ သင်ၸိူဝ်ႉဝႃႈ တူၺ်းၶလိပ်ႉဝီႇတီႇဢူဝ်ႇၼႆႉ ယဝ်ႉၵႂႃႇယဝ်ႉ သုတ်းၵႂႃႇယဝ်ႉၼႆၵေႃႈ သင်ၸိူဝ်ႉဝႃႈ ဢူၺ်းၵေႃႉဢူၺ်းသဵဝ်ႇၶဝ်ၵျိူၵ်ႈၼႆၵေႃႈ ယႃႇလိုမ်းတဵၵ်းၾေႃးလူဝ်း တဵၵ်းသပ်ႉသၶရၢႆႉ ၼႆၵေႃႈ တဵၵ်းသျႄးပၼ်ၶႃႈၼေႃႈ။ ၸင်ႇၵွႆႈထူပ်းၵၼ်ၼႂ်းဝီႇတီႇဢူဝ်ႇႁူဝ်ၼႃႈၶႃႈ။ ၶႃႈၸၢႆးၵွၼ်းၶိူဝ်း မႂ်ႇသုင်တင်းသဵင်ႈၶႃႈ။